မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 11 ပီ 2025 လိူၼ် 12 မႂ်ႇ 13 ၶမ်ႈၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၸႂ်ႉတိုဝ်းပိူင်ငဝ်းလၢႆးၶိုၵ်ႉၶၵ်ႉ တီႈၸႄႈဝဵင်းမိူင်းၵုတ်ႈလႄႈမိူင်းမိတ်ႈ။ ႁူဝ်ၶေႃႈၶၢဝ်ႇထီႉသွင် မိူင်းဢိၼ်းတီးယႃး တေသူင်ႇႁိူဝ်းမိၼ်ၸိုင်ႈမိူင်း မႃးႁပ်ႉၵူၼ်းမိူင်းၶဝ် တီႈမႄႈသွတ်ႇမိူင်းထႆး။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈၵိုတ်းတိုၵ်းၼႂ်းမိူင်းတႆးယဝ်ႉ သူင်ႇႁိူဝ်းမိၼ်ၵႂႃႇယိုဝ်းမိူင်းရၶႅင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၸႂ်ႉတိုဝ်းပိူင်ငဝ်းလၢႆးၶိုၵ်ႉၶၵ်ႉ တီႈၸႄႈဝဵင်းမိူင်းၵုတ်ႈလႄႈမိူင်းမိတ်ႈၼႆ ၸွမ်းၵၼ်ၶႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၽွမ်ႉလႆႈၸႂ်ထွႆထွၼ်ဢွၵ်ႇ ၼႂ်းဝဵင်းမိူင်းၵုတ်ႈလႄႈမိူင်းမိတ်ႈ ၽွင်းၵိုတ်းတိုၵ်းၵၼ်ၼၼ်ႉသေယဝ်ႉ မိူဝ်ႈဝႃးၼႆႉသမ်ႉ ၽၢႆႇတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉယဝ်ႉဝႃႈၼႆ။ ဝဵင်းၸိူဝ်းၼႆႉ ပၼ်ၶႂၢင်ႉႁႂ်ႈၽူႈၵွၼ်းတပ်ႉသိုၵ်း ၽၢႆႇၵႅတ်ႇၶႄဢဝ်ပုၼ်ႈၽွၼ်း သိုပ်ႇၸႂ်ႉတိုဝ်းႁဵတ်းသၢင်ႈၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ၸူႇလၢႆႇ 2025 မိူဝ်ႈၽွင်းသိုၵ်းမၢၼ်ႈလႅၵ်ႈလၢႆႈၶွင်ႇသီႇသိုၵ်း ပဵၼ်ၶွမ်ႇမသျိၼ်ႇသိုၵ်းၼၼ်ႉၵေႃႈ တပ်ႉသိုၵ်းမၢၼ်ႈလႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ တႃႇၶၢဝ်းတၢင်း 90 ဝၼ်း တီႈၼႂ်းၸႄႈဝဵင်း 63 ၸႄႈဝဵင်း ပတ်းပိုၼ်ႉမိူင်းႁူမ်ႈတုမ်မႃးၼၼ်ႉသေ ယၢမ်းလဵဝ်ထိုင်မႃးၼႂ်းဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ တေႃႇဢႃႇယုၶၢဝ်းယၢမ်းငဝ်းလၢႆးၶိုၵ်ႉၶၵ်ႉထႅင်ႈ 90 ဝၼ်းၼႆၶႃႈဢေႃႈ။ ၽၢႆႇတပ်ႉသိုၵ်းမၢၼ်ႈလႆႈပိုၼ်ၽၢဝ်ႇၵႂႃႇမိူဝ်ႈဝႃးၼႆႉဝႃႈ လိူဝ်သေပိုၼ်ႉတီႈဢၼ်သိုၵ်းမၢၼ်ႈသိမ်းဢဝ်လႆႈၶိုၼ်း မိူၼ်ၼင်ႇၸႄႈဝဵင်းသီႇပေႃႉလႄႈၵျွၵ်ႉမႄးၸိူဝ်းၼႆႉ ပိုၼ်ႉတီႈဢၼ်သိုၵ်းၵူဝ်းၵၢင်ႉ MNDAA လႄႈ TNLA ၶဝ်တိုၵ်ႉၵုမ်းၵမ်ဝႆႉ မိူၼ်ၼင်ႇ သႅၼ်ဝီ၊ ၵုၼ်လူင်၊ လဝ်ႉၵၢႆႇ၊ ၼမ်ႉသၼ်ႇ၊ ၼမ်ႉၶမ်း ၸႃႉၵႂႃႇၸိူဝ်းၼႆႉ တပ်ႉသိုၵ်းမၢၼ်ႈပိုၼ်ၽၢဝ်ႇၶဝ်ႈပႃးၼႂ်းငဝ်းလၢႆးၶိုၵ်ႉၶၵ်ႉဝႆႉမိူၼ်ၵၼ်ၼႆၶႃႈ။ ၵူၼ်းမိူင်းမွၵ်ႇမႆႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ BBC ဝႃႈ တေႃႇထိုင်ယၢမ်းလဵဝ် သိုၵ်း TNLA ပႆႇထွၼ်ပၼ် တိုၵ်ႉလႄႇႁၼ်ၶဝ်ယူႇ ၼႂ်းဝဵင်းၼႆႉၵေႃႈ တိုၵ်ႉသုၵ်ႉသၵ်ႉဝႆႉယူႇ။ ၵူၼ်းဢၼ်ငိူင်ႉပၢႆႈၵေႃႈမီး ၵူၼ်းဢၼ်ၵိုတ်းၼႂ်းဝဵင်းၵေႃႈမီးဝႃႈၼႆ။ လႆႈႁူႉဝႃႈ တပ်ႉသိုၵ်းၵူၼ်းမိူင်း PDF လႄႈ တပ်ႉသိုၵ်းၵူၼ်းမိူင်း ပၵဖ ၶဝ်ဢဝ်တီႈယူႇဝႆႉ ၸွမ်းၸိူဝ်းဢၼ်တပ်ႉသိုၵ်း TNLA တေထွႆထွၼ်သိုၵ်းဢွၵ်ႇဝဵင်းမိူင်းၵုတ်ႈၼၼ်ႉသေတႃႉ တေႃႇထိုင်ယၢမ်းၵၢင်ၼႂ်မိူဝ်ႈၼႆႉ ပႆႇႁၼ်ငႃးသိုၵ်း ၶွမ်ႇမသျိၼ်ႇသိုၵ်းမၢၼ်ႈ ထူဝ်းၼႃႈသိုၵ်း မႃးၸူးတၢင်းဝဵင်းၼႆႉသင်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၽူႈၶဝ်ႈၸုမ်းသိုၵ်းလုၵ်ႉၽိုၼ်ႉၵေႃႉၼိုင်ႈလၢတ်ႈၼႄဝႃႈ ၵူၼ်းမိူင်းတႄႉ မီးၸွမ်းၸုမ်းလုၵ်ႉၽိုၼ်ႉတြႃးယႃႉၵူၺ်း ဢမ်ႇမီးပၼ်ႁႃသင်။ ပိုတ်ႇတၢင်းပၼ်ၵူၺ်းၵေႃႈ ဢမ်ႇမီးပၼ်ႁႃသင်။ ပေႃးၶိုၼ်ႈမႃးလႆႈၵေႃႈ ၶိုၼ်ႈမႃးလႃႈ။ ႁဝ်းၶႃႈမႆႈၸႂ်ဝႃႈ ၵူဝ် TNLA တေဢဝ်ပုၼ်ႈၽွၼ်း လွင်ႈႁူမ်ႇလူမ်ႈပၼ်ၶဝ်သေ ႁွင်ႉဢဝ်ၶဝ်ၶဝ်ႈမႃးၼၼ်ႉၵူၺ်း လၢတ်ႈၼႄၼင်ႇၼႆ။ လႅင်ႈၶၢဝ်ႇတပ်ႉၵၢင်ႁၢဝ်သိုၵ်းမၢၼ်ႈၶဝ် တႅမ်ႈတၢင်ႇပိုၼ်ၽႄႈၼိူဝ် တႄႇလီႇၵရႅမ်ႇ မိူဝ်ႈဝႃးသေ တုၵ်းယွၼ်းႁႂ်ႈဢဝ်တပ်ႉၵၢင်ႁၢဝ်ၶဝ်ႈပွႆႇမၢၵ်ႇသႂ်ႇ တီႈဝဵင်းမိူင်းၵုတ်ႈ ဢၼ်မီးၸုမ်းလုၵ်ႉၽိုၼ်ႉၶဝ် ၶိုၼ်းၶဝ်ႈဢဝ်တီႈယူႇၼၼ်ႉ ဝႃႈၼႆၶႃႈဢေႃႈ။ တပ်ႉသိုၵ်း TNLA တေထွႆထွၼ်သိုၵ်းဢွၵ်ႇ ၼႂ်းၸႄႈဝဵင်းမိူင်းၵုတ်ႈလႄႈမိူင်းမိတ်ႈၼႆႉ ဢမ်ႇလၢတ်ႈဝၼ်းမၼ်းတႅတ်ႈတေႃးသေတႃႉ ၵူၺ်းၵႃႈ ၼႂ်းၶေႃႈပိုၼ်ၽၢဝ်ႇ ဢၼ်ပိုၼ်ၽၢဝ်ႇ ၵဵဝ်ႇလူၺ်ႈတပ်ႉၵၢင်ႁၢဝ်တိုၵ်း မိူဝ်ႈၼႂ်းဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃးၼႆႉဝႃႈ တႃႇတေငိူင်ႉဝႄႈလွတ်ႈလႆႈ လွင်ႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်းၼၼ်ႉ တေဝႆႉသတိၼၵ်းၼၵ်းၼႃၼႃယူႇၼႆ TNLA လၢတ်ႈၵႂႃႇၼင်ႇၼႆ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မိူင်းဢိၼ်းတီးယႃး တေသူင်ႇႁိူဝ်းမိၼ်ၸိုင်ႈမိူင်း မႃးႁပ်ႉၵူၼ်းမိူင်းၶဝ် တီႈမႄႈသွတ်ႇမိူင်းထႆးၼႆ ၸွမ်းၵၼ်ၶႃႈ။ သိုၵ်းမၢၼ်ႈလႄႈ ပျီႇတူႉၸိတ်ႉ ႁူမ်ႈၵၼ်ထႅမ်ႁႅင်းသိုၵ်း ၶဝ်ႈၵူတ်ႇထတ်း ၶေႇၶေႇပၵ်ႉ ႁူင်းတေႃႇလွင်းလႄႈ ၸုမ်းၸႃးၽႅၼ်ႉ တီႈသူၺ်ႇၵူဝ်ႉၵူဝ်ႇၼၼ်ႉသေ ႁဵတ်းႁႂ်ႈၵူၼ်းႁဵတ်းၵၢၼ် ၼပ်ႉႁူဝ်ႁဵင်ၵေႃႉ 28 ၸဵဝ်းမိူင်း ၼႂ်းလုမ်ႈၾႃႉ ပၢႆႈလိပ်းပၢႆႈတၢႆ ၵေႃႉႁူႉၵေႃႉတၢင်း ၵူၼ်းႁဵင်ပၢႆ ပၢႆႈၶဝ်ႈမိူင်းထႆး ၼႂ်းၼၼ်ႉပႃးၵူၼ်းမိူင်းမၢၼ်ႈ ၼီႇပေႃး မိူင်းဢိၼ်းတီးယႃး မိူင်းၶႄႇ မိူင်းပင်းၵလႃးတဵတ်ႉ မိူင်းလင်ႇၵႃႇ မိူင်းၾိလိပ်ႉပိၼ်း ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 31 10 လိူၼ် 2025 ၼႆႉ မိူင်းဢိၼ်းတီးယႃး ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေသူင်ႇႁိူဝ်းမိၼ်ၵႂႃႇႁပ်ႉၵူၼ်းမိူင်းၶဝ် 500 ၵေႃႉ ဢၼ်လုၵ်ႉတီႈ ၶေႇၶေႇပၵ်ႉသေ ပၢႆႈၶဝ်ႈလႅၼ်လိၼ်ထႆး ၵႂႃႇမီးဝႆႉတီႈမႄႈသွတ်ႇမိူင်းထႆး ဝႃႈၼႆၶႃႈဢေႃႈ။ လွင်ႈၼႆႉ ၸွမ်ၽွင်းလူင်ထႆး ၶုၼ်ဢၼုထိၼ်း ၵေႃႈလၢတ်ႈတီႈသိုဝ်ႇၶၢဝ်ႇထႆးဝႃႈ လူင်ပွင်ၸိုင်ႈမိူင်းၵလႃး ဢိၼ်းတီးယႃး ယွၼ်းတၢင်းၸွႆႈထႅမ်တီႈမိူင်းထႆး ႁႂ်ႈႁိူဝ်းမိၼ်ၵလႃးမႃးလူင်းတီႈမႄႈသွတ်ႇလႆႈၵမ်းသိုဝ်ႈ ယွၼ်ႉဝႃႈ ဢမ်ႇၶႂ်ႈႁႂ်ႈမိူင်းထႆးလႆႈၼၵ်းၼႃ ပႃးပၢၼ်ယၢပ်ႇၸႂ်ၸွမ်း တေမႃးႁပ်ႉႁင်းၵူၺ်းၼႆလႄႈ ၼႂ်းဝူင်ႈပူၼ်ႉမႃး လႆႈႁိပ်ႈၼႅတ်ႈၵူတ်ႇထတ်းၵဵပ်းၶေႃႈမုၼ်းၵူၼ်းၸိူဝ်းၼၼ်ႉသေ လႆႈတွပ်ႇလၢတ်ႈပၼ်ၶႂၢင်ႉ ဢၼုၺၢတ်ႈတီႈလူင်ပွင်ၸိုင်ႈမိူင်းၵလႃး ဢိၼ်းတီးယႃးၵႂႃႇၼႆၶႃႈဢေႃႈ။ မိူင်းၵလႃး ဢိၼ်းတီးယႃးၼႆႉ ဢၼ်ၵႂႃႇႁပ်ႉဢဝ်ၵူၼ်းမိူင်းမၼ်း ၸိူဝ်းထူပ်းၽေးၵျႃးၽႅၼ်ႉတီႈမိူင်းထႆးၼႆႉ ဢမ်ႇၸႂ်ႈပွၵ်ႈဢွၼ်တၢင်းသုတ်း။ မိူဝ်ႈႁူဝ်ပီၼႆႉၵေႃႈ ယၢမ်ႈသူင်ႇႁိူဝ်းမိၼ်ၵႂႃႇႁပ်ႉမႃးယဝ်ႉပွၵ်ႈၼိုင်ႈ။ ၶေႇၶေႇပၵ်ႉ ဢၼ်မီးတီႈဝဵင်းမႂ်ႇသူၺ်ႇၵူဝ်ႉၵူဝ်ႇ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ႁိမ်းလႅၼ်လိၼ်ထႆးၼႆႉ ၸိုဝ်ႈသဵင်လိုဝ်းလင် တၢင်းလုမ်ႈၾႃႉ ၵၢၼ်လွၵ်ႇလႅၼ်ၵိၼ်ငိုၼ်း ၸႃးၽႅၼ်ႉၵူၺ်းဢမ်ႇၵႃး ယင်းမီးၶၢဝ်ႇပႃးဝႃႈ မီးပႃးတီႈသိုဝ်ႉၶၢႆယႃႈမဝ်းၵမ် ပဵၼ်တၢင်းၵၢၼ်၊ ပဵၼ်တီႈမီးမႄႈမွၵ်ႇယႃႈ ပဵၼ်တၢင်းၵၢၼ်၊ ပဵၼ်ၵၢတ်ႇတီႈသိုဝ်ႉၶၢႆၶိူင်ႈဢၢင်ႇၵႃႇ တူဝ်ၶိင်းၵူၼ်း ၸဵမ်ၸိူဝ်းၼႆႉ။ ၸုမ်းပွင်ၵၢၼ်ပၼ်ႇၵၢၼ်ပဵၼ် ၸုမ်းလၢဝ်းပၢၼ်းၶႄႇ ၵေႃႇၵၢၼ်ႁၢႆႉသေ ဢၼ်တူၺ်းပၼ်လွင်ႈႁူမ်ႇလူမ်ႈသမ်ႉ ပဵၼ်တပ်ႉပႂ်ႉလႅၼ်လိၼ် ယၢင်းၽိူၵ်ႇ BGF ၼႆ ၶၢဝ်ႇယႂ်ႇၼႂ်းလုမ်ႈၾႃႉ လၢႆလၢႆႁွင်ႈၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆ။ လွင်ႈၼႆႉ ၸၢတ်ႈၸိုင်ႈလုမ်ႈၾႃႉ UN ၵေႃႈ ႁၢႆးငၢၼ်းဝႆႉဝႃႈ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႂ်းလုမ်ႈၾႃႉယဝ်ႉ ၶေႇၶေႇပၢၵ်ႉၼႆႉ ပဵၼ်တီႈၸဝ်ႈငိုၼ်းသႃႇၼႂ်းမိူင်းထႆး မၢၼ်ႈ လၢဝ်း ၵမ်ႇပေႃးတီးယႃး ၶႄႇ ၶဝ်ႁူမ်ႈၵၼ်တင်ႈသုၼ်ႇတႃႇလွၵ်ႇလႅၼ်ၵိၼ်ငိုၼ်း ၵူၼ်းတၢင်းလုမ်ႈၾႃႉ ႁူၺ်းႁွင်ႉလွၵ်ႇလႅၼ် တီႉၺွပ်းၼုမ်ႇႁၢႆးၸၢႆးယိင်း လၢႆလၢႆမိူင်းၼႂ်းလုမ်ႈၾႃႉ မႃးတဵၵ်းၸႂ်ႉႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းပၼ်ၶဝ် 1 ပီ လွၵ်ႇလႅၼ်လႆႈငိုၼ်းႁူဝ်ႁဵင်လၢၼ်ႉတေႃႇလႃႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈၵိုတ်းတိုၵ်းၼႂ်းမိူင်းတႆးယဝ်ႉ သူင်ႇႁိူဝ်းမိၼ်သိုၵ်းၵႂႃႇယိုဝ်းမိူင်းရၶႅင်ႇၼႆ ၸွမ်းၵၼ်ၶႃႈ။ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼႆႉ ဝၢႆးလင်ၵိုတ်းတိုၵ်းၵၼ်တင်း တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတဢၢင်း TNLA ယဝ်ႉ သူင်ႇႁႅင်းသိုၵ်းလႄႈ ႁိူဝ်းမိၼ်တိုၵ်း ၵႂႃႇပွႆႇမၢၵ်ႇတၢင်းမိူင်းရၶႅင်ႇ ႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 31 10 လိူၼ် 2025 ႁႂ်ႈၵူၼ်းမိူင်းၽၢင်ႉႁိူဝ်းမိၼ်သိုၵ်းမၢၼ်ႈမႃးပွႆႇမၢၵ်ႇ ယွၼ်ႉဝႃႈ သိုၵ်းမၢၼ်ႈၼႆႉ ဢမ်ႇဝႄႈတီႈယူႇၵူၼ်းမိူင်းၵူၼ်းသိုၵ်း။ မိူၼ်ၼင်ႇမိူင်းတႆးပွတ်းႁွင်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ပိုတ်းယိုဝ်းသႂ်ႇဝၢၼ်ႈ သူၼ်ႁိူၼ်းယေးၵူၼ်းမိူင်း ႁူင်းႁဵၼ်း ၵၢတ်ႇ ႁူင်းယႃ ႁွင်ႈယႃ ၵျွင်းမုၼ်ၸဝ်ႈ ၸိူဝ်းၼႆႉ။ ၵွပ်ႈၼႆ သိုၵ်းမၢၼ်ႈၸၢင်ႈဢဝ်လွၵ်းလၢႆး မႃးၸႂ်ႉတိုဝ်းမိူင်းရၶႅင်ႇ ဝႃႈၼႆၶႃႈဢေႃႈ။ ယွၼ်ႉဝႃႈ တင်ႈတႄႇဝၼ်းထီႉ 29 10 လိူၼ် 2025 သိုၵ်းမၢၼ်ႈလႄႈတင်းသိုၵ်း TNLA ၵိုတ်းတိုၵ်းၵၼ် ပဵၼ်တၢင်းၵၢၼ်မႃးၼႆႉ သိုၵ်းမၢၼ်ႈပိုတ်းယိုဝ်းၼႂ်းမိူင်းရၶႅင်ႇၶိုၼ်းႁၢဝ်ႈႁႅင်း ၼႂ်းၶၢဝ်းတၢင်း 29 30 31 10 လိူၼ် 2025 3 ဝၼ်းၵူၺ်းၼႆႉ သိုၵ်းမၢၼ်ႈပိုတ်းယိုဝ်းတီႈဝဵင်းရသေႉတွင်ႇ ပုင်ႇၼႃးၸုၼ်း ပွၵ်ႉတေႃး ၸိတ်ႉတူၺ်ႇလႄႈ ၵျွၵ်ႉၽိဝ်ႇ ၵူၼ်းမိူင်းတၢႆ 12 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 5 ၶူပ်ႇလႄႈ 9 ၶူပ်ႇ ဢၼ်မၢတ်ႇၸဵပ်းသမ်ႉမီး 31 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 12 ၶူပ်ႇၵေႃႉၼိုင်ႈ ဢၼ်မၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလႆႈမႆႈၸႂ်ၵေႃႈမီး 11 ၵေႃႉၼႆ AA လၢတ်ႈၼင်ႇၼႆ။ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇၼႆႉ ဢိင်ၼိူဝ်မိူင်းၶႄႇ ၶဝ်ႈၵႄႈၵၢင် သိုၵ်းၵူဝ်းၵၢင်ႉလႄႈ သိုၵ်းတဢၢင်း လႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ လႄႈ လႆႈထွႆထွၼ်ဢွၵ်ႇပၼ် လၢႆလၢႆၸႄႈဝဵင်း မိူၼ်ၼင်ႇ ၵျွၵ်ႉမႄး သီႇပေႃႉ ၸိူဝ်းၼႆႉၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။